မိူဝ်ႈပၢတ်ႇၵူႈပွၵ်ႈတႄႉ ဢၼ်တေယိူဝ်းၼႆႉ တေမီးၸိူင်ႉၼႆၵၼ်ၼႃႇၼေႃႈ၊ တေယိူဝ်းတေယုမ်ႇၼႆႉ တေမီးၽႃႉတီႈ လၢႆးယိပ်းၽႃႉတီႈ လၢႆးတီႇၽႃႉတီႈ လၢႆးပွႆႇမၼ်း တေလႆႈပွႆႇၸိူင်ႉႁိုဝ် တေလႆႈဝိုတ်ႉၸိူင်ႉႁိုဝ်ၼႆ မၼ်းတေမီးလၢႆးမၼ်းၼႃႇၼေႃႈ။ ၵူၼ်းၼုမ်ႇႁဝ်းၶႃႈ တေႃႈလဵဝ်တႄႉ တေဢမ်ႇပေႃးမေႃၼၼ်ႉၼႃႇၼေႃႈ။ ၵမ်ႈၼမ်ၵၼ်ၼႃႇ တေဢမ်ႇလႃႈလီမေႃ ဝႆႉၼႃႇဝႃႈ ၶႃႈႁဝ်းတႄႉ မေႃယူႇႁႄႉၼႆႉၵေႃႈၼၼ်ႉၼႃႇ မႃးတႄႉ ယွၼ်ႉပိူဝ်ႈဝႃႈ ၵူၼ်းထဝ်ႈႁဝ်း ဢူႈႁဝ်းမႄႈႁဝ်း သွၼ်ဝႆႉ ၸဵမ်မိူဝ်ႈၵေႃႉလဵၵ်ႉၼၼ်ႉၼႃႇၼေႃႈ။ ၸဵမ်မိူဝ်ႈ တိုၵ်ႉဢႃႇယုယႂ်ႇၶိုၼ်ႈမႃး ယႂ်ႇမႃးၵႃႈသုင်မႃးၼႆႉ ၵၢၼ်ၵျၢမ်း ၵၢၼ်ၽိုၼ်ႉၵိၼ်ၼင်လိၼ်မိူင်းၼႆႉ ဢူႈႁဝ်းမႄႈႁဝ်း သွၼ်ဝႆႉပၼ်မူတ်းမူတ်းၼၼ်ႉၼႃႇၼေႃႈ။ ၵေႃႈတေလႆႈမေႃယူႇၼၼ်ႉၼႃႇ လိုမ်းတႄႉဢမ်ႇလိုမ်း ၼင်ႇၵဝ်ၶႃႈ တေလႆႈယိပ်းလႆႈယူႇ မိူၼ်ၸိူင်ႉၼင်ႇဢၼ် ပေႃႈႁဝ်းၶႃႈ ဢူႈႁဝ်းၶႃႈ ႁဵတ်းၼႄယူႇမိူဝ်ႈလဵဝ်ၼႆႉ ၼၼ်ႉၼႃႇ။ မၼ်းတေငၢႆႈယူႇတႄႉတႄႉၶႃႈ ပေႃးမေႃလႆႈ ပေႃးမေႃလႆႈ မၼ်းငၢႆႈၶႃႈၼႃႇ။ ဝိုတ်ႉၵႂႃႇဝိုတ်ႉမႃး ဢဝ်ၽႃႉတီႈယုင်ႈလူတ်ႈႁႄႉၼႆၵေႃႈမီးၶႃႈၼႃႇ။ ၽႃႉတီႈၼႆႉ ၵႂၢမ်းတၵ်ႉတႆးႁဝ်းၶႃႈ ယင်းမီးဝႆႉ ပၢင်တႆးပဵၼ်ၶၢမ်ႈႁွင်ႈ ဢဝ်ပၢင်ၼွင်ၵႂၢင်တၢင်းၼႆၶႃႈ ဢၼ်ၼၼ်ႉၼႃႇ။ ဢေႃႈၶႃႈ တေမႃးၼႄၵၼ်ၼႆဝႆႉၵွၼ်ႇၶႃႈ။ ဢေႃႈၼႄႇ ဢေႃႈၼႄႇ ယဝ်ႉဢိူဝ်ႈ။